ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈႁဝ်းတေမႃးသွၼ်ဢူၺ်းၵေႃႉၶဝ် ႁႃငိုၼ်းၼႂ်းတိၵ်ႉတွၵ်ႉၼႆႉၶႃႈၼေႃႈ။ ဝႃႈႁဝ်းၶႃႈလဵၼ်ႈယူႇၵူၼ်းဝၼ်းၼႆႉ တေႁဵတ်းႁႃငိုၼ်း တေႁဵတ်းႁႂ်ႈမၼ်းလႆႈငိုၼ်းၼႆႉၶႃႈၼေႃႈ။ သမ်ႇလပ်ႉၵူၼ်းမႂ်ႇ ၸိူဝ်းဢၼ်လဵၼ်ႈတိၵ်ႉတွၵ်ႉၵေႃႈ ပႆႇမေႃႁူႉလၢႆးႁႃငိုၼ်းမၼ်းၶႃႈၼေႃႈ။ ဝႃႈတေလႆႈႁဵတ်းႁိုဝ်ၼႆၶႃႈ။ မိူဝ်ႈၼႆႉၶႃႈတေမႃးသွၼ်ဢူၺ်းၵေႃႉၶဝ် ႁႃငိုၼ်းၼႂ်းတိၵ်ႉတွၵ်ႉၶႃႈ။ ၵွၼ်ႇမိူဝ်ႈၶႃႈ ပႆႇလႆႈၵႂႃႇတူၺ်းၼႆႉ ႁႂ်ႈၵေႃႉၶဝ် ၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်သေၵမ်းၶႃႈၼေႃႈ။ တၢင်ႇႁူဝ်ဢူၺ်းၵေႃႉၶဝ် သမ်ႉပေႃးတေဢမ်ႇလႆႈၽၢတ်ႇၶလိပ်ႉမႂ်ႇမႂ်ႇၼၼ်ႉၶႃႈ။ ဢေႃႈၶႃႈ သင်ၸိူဝ်ႉမႃးၼႃႈၽူင်းႁဝ်းယဝ်ႉၶႃႈၼႆ ႁႂ်ႈၵေႃႉၶဝ် တဵၵ်းၶဝ်ႈပႃးတီႈၼႂ်းတိၵ်ႉတွၵ်ႉၶႃႈၼေႃႈ။ တဵၵ်းၶဝ်ႈၵႂႃႇႁႂ်ႈလႆႈၶႃႈ။ ပေႃးၶဝ်ႈၼႂ်းတိၵ်ႉတွၵ်ႉယဝ်ႉၼႆ ႁႂ်ႈၵေႃႉၶဝ် မႃးၼဵၵ်းပၼ် တီႈဢၼ်တၢင်းႁဝ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ တီႈဝႃႈ ပရူဝ်ႇၾၢႆႇၼႆႉၶႃႈၼေႃႈ။ မႃးၼဵၵ်းတီႈၼႆႈၶႃႈ။ ပေႃးမႃးၼႃႈတႃၸိူင်ႉၼႆယဝ်ႉၼႆ ဢူၺ်းၵေႃႉၶဝ် တေလႆႈႁၼ်တၢင်းၼိူဝ်ၼႆႉၶႃႈၼေႃႈ။ တုမ်ႇႁၢင်ႈငိုၼ်းၼႆႉၶႃႈ။ တဵၵ်းၶဝ်ႈပၼ်ၼႆၼႆႉၶႃႈၼေႃႈ။ ပေႃးမႃးၼႃႈတႃၸိူင်ႉၼႆယဝ်ႉၼႆ ၵေႃႉၶဝ်ပႂ်ႉၵမ်းၼိုင်ႈၶႃႈ။ ဢေႃႈၶႃႈ ပေႃးမႃးၸိူင်ႉၼႆယဝ်ႉၼႆ ၶဝ်တေမႃးလၢတ်ႈၼႄၵေႃႉၶဝ် တီႈၶၢဝ်းၶၢမ်ႈမၼ်းၶႃႈၼေႃႈ။ ပေႃးႁဝ်းမႃးၼဵၵ်းတီႈၼႆႈၼႆ ႁဝ်းၶဝ်တူၺ်းဝီႇတီႇဢူဝ်ႇၼႆ တေလႆႈငိုၼ်းၶႃႈ။ ပေႃးမႃးၼဵၵ်းတီႈၼႆႈၼႆ ၼင်ႇပၢတ်ႈသွင်ၼႆႉၼႆ တေလႆႈ ႁဝ်းၵေႃႈသိုဝ်ႉၼႂ်းၵေႃႉၶဝ်မႃးၼမ်ၼမ်ၵေႃႈ ႁဝ်းၶဝ်တေလႆႈရၢင်းဝၼ်း ဢၼ်ၶဝ်မီးယူႇတီႈၼႆႈၶႃႈၼေႃႈ။ ဢၢႆႇၾူၼ်း 12 ၼႆႉ မူတ်းၵႂႃႇယဝ်ႉၶႃႈ။ ၵိုတ်းဢၼ်ၼႆႉၶႃႈၼေႃႈ။ ၵိုတ်းယူႇသွင်မဵဝ်းၶႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉၼႆ ပေႃးဝႃႈၵႂႃႇသိုဝ်ႉၼႂ်းၵေႃႉၶဝ်လႄႈ မႃးလႆႈၼိုင်ႈၵေႃႉၼႆ ႁဝ်းၶႃႈတေလႆႈ 1000 ဝၢတ်ႇၼႆၶႃႈၼေႃႈ။ 1000 ၶႃႈၼေႃႈ ၼႆၶႃႈၼေႃႈ။ ၶဝ်ၶဵၼ်ဝႆႉ ၼိုင်ႈၵေႃႉ 1000 ၶႃႈၼေႃႈ။ သွင်ၵေႃႉၵေႃႈ တေလႆႈမွၵ်ႈ 1000 ၶႃႈ။ 1000 ႁိုဝ် 2000 ၵေႃႈ ဢမ်ႇႁူႉၶႃႈၼေႃႈ။ ၶဝ်ၵေႃႈၶဵၼ်ဝႆႉတၢင်းၼႆႉၼႆၶႃႈ။ ဢူၺ်းၵေႃႉၶဝ် တေသိုဝ်ႉတႃႇႁႃႈၵေႃႉၶႃႈၼေႃႈ။ သိုဝ်ႉဢူၺ်းၵေႃႉၶဝ်မႃး ၼိုင်ႈ သၢမ် သီႇ ႁႃႈ ၼႆၶႃႈ။ ၼိုင်ႈၵေႃႉ 1000 ၵေႃႈ ႁႃႈၵေႃႉၵေႃႈ 5000 ၼေႃႈၶႃႈၼေႃႈ။ တီႈၼႆႈၶႃႈ လွၵ်းလၢႆးသိုဝ်ႉသမ်ႉ ႁဵတ်းၸိူင်ႉႁိုဝ်လႃႇၼႆ ႁႂ်ႈၵေႃႉၶဝ်ၼဵၵ်းတီႈၼႆႈၶႃႈၼေႃႈ။ ၼဵၵ်းတီႈၼႆႈၶႃႈ။ ၼဵၵ်းတီႈၼႆႈၶႃႈၼေႃႈ။ ပေႃးမႃးၼႃႈတႃၸိူင်ႉၼႆ ဢူၺ်းၵေႃႉၶဝ် တဵၵ်းႁၢႆၵမ်းၼိုင်ႈၶႃႈ။ ယဝ်ႉၵေႃႈ မႃးၶတ်းလွၵ်းလိင်ႉၼႆႉၶႃႈၼေႃႈ။ မီးၸၢမ်းမိူဝ်ႈၵၼ် ပႆႇမီးလိင်ႉၶႃႈ။ မႃးၼဵၵ်းလိင်ႉႁႂ်ႈၼႆၶႃႈ။ ယဝ်ႉၵေႃႈ မႃးၼဵၵ်းသိုဝ်ႉႁႂ်ႈၵမ်းၼိုင်ႈၶႃႈ။ ယဝ်ႉၵေႃႈ မႃးၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ် ၶဵၼ်ၼဵၵ်းၶဝ်ႈတီႈၼႂ်းမႅတ်ႉသဵၼ်ႇၵျႃႇၵေႃႈလႆႈၶႃႈ။ ဢဝ်ၼႆၵေႃႈ ၶဝ်ၼၼ်ႉၼႆ သူင်ႇပၼ် ဢူၺ်းၵေႃႉဢၼ်လီဢၼ်ႁူႉၸၵ်း ဢၼ်ႁဝ်းၶႂ်ႈသိုဝ်ႉၼၼ်ႉၶႃႈၼေႃႈ။ သူမ်မုတ်ႉဝႃႈ ႁဝ်းၶႂ်ႈသိုဝ်ႉၵေႃႉၼႆႉၼႆၵေႃႈ ၶဝ်မႃးသူင်ႇပၼ်တီႈၼႆႈၶႃႈၼေႃႈ။ သူင်ႇပၼ်ႁႂ်ႈၼႆၶႃႈ။ ယဝ်ႉၵေႃႈ တဵၵ်းဢွၵ်ႇႁႂ်ႈၼႆၶႃႈၼေႃႈ။ ပေႃးသူင်ႇႁႂ်ႈၼႆယဝ်ႉၼႆ ႁႂ်ႈၶဝ်တဵၵ်းဢွၵ်ႇၶိုၼ်းႁႂ်ႈၼႆၶႃႈ။ တဵၵ်းဢွၵ်ႇႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် မႃးၼဵၵ်းၶိုၼ်းႁႂ်ႈၼႆၶႃႈ။ ၶဝ်ႈမႃးတီႈၼႆႈ ႁဝ်းၶဝ်သူင်ႇဝႆႉယဝ်ႉၼႆၵေႃႈ ႁဝ်းၶဝ်မႃးၼဵၵ်းၶဝ်ႈၶိုၼ်းတီႈၼႆႈၶႃႈၼေႃႈ။ ႁဝ်းသူင်ႇၸိူင်ႉၼႆယဝ်ႉၶႃႈၼေႃႈ။ ၵေႃႈမႃးၼဵၵ်းၸိမ်ႈၼႆၶႃႈ။ ၼဵၵ်းၶိုၼ်းဢိတ်းၼိုင်ႈၶႃႈၼေႃႈ။ ပေႃးမႃးၼႃႈတႃၸိူင်ႉၼႆယဝ်ႉၼႆ ႁဝ်းၶဝ်မႃးၼဵၵ်းၵဵဝ်ႇဝၢင်းၼႆၶႃႈၼေႃႈ။ ႁဝ်းသူင်ႇ ဢၵွၵ်ႇၶဝ်ၼၼ်ႉၶႃႈၼေႃႈ။ ဢၼ်ၶဝ်ဢၼ်ၼႆႉ ပေႃးၼဵၵ်းယဝ်ႉမႃး ႁဝ်းၶဝ်မႃးၵႂႃႇလွၵ်းလိင်ႉၼၼ်ႉၼေႃႈ။ ၼဵၵ်းသူင်ႇမၼ်းၼၼ်ႉၼႆၶႃႈ။ ႁႂ်ႈၶဝ်ဢဝ်မၢႆလိင်ႉဢၼ်ၼၼ်ႉၼႆႉသေ ၵွၵ်ႇသႂ်ႇၶႃႈၼေႃႈ။ ပေႃးၶဝ်ၵွၵ်ႇသႂ်ႇၼႆ ႁဝ်းၶႃႈတေလႆႈလပ်း 1000 ဝၢတ်ႇၼႆၶႃႈၼေႃႈ။ ႁဝ်းၶႃႈတေလႆႈႁႂ်ႈၼႆၶႃႈ လွၵ်းလၢႆးသိုဝ်ႉမၼ်းၶႃႈၼေႃႈ။ ပေႃးယဝ်ႉထႅင်ႈဢၼ်ၼိုင်ႈသမ်ႉ ႁဝ်းၶိုၼ်းၼႂ်းတိၵ်ႉတွၵ်ႉႁဝ်းၶႃႈၼေႃႈ။ ဢၼ်ၼိုင်ႈသမ်ႉ ႁဵတ်းၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင် ႁႂ်ႈၵေႃႉၶဝ်ၼဵၵ်းႁႂ်ႈၼႆၶႃႈ။ ဢၼ်ၼႆႉၶႃႈၼေႃႈ တီႈတႂ်ႈၼႆႉသုတ်းသုတ်းၼႆႉၶႃႈၼေႃႈ ၼႆႉၶႃႈၼေႃႈ ၶဝ်ၶဵၼ်ဝႃႈ ဝီႇတီႇဢူဝ်ႇ တူႇဝီႇတီႇဢူဝ်ႇ ၼႆၶႃႈၼေႃႈ ၶဝ်ဝႃႈတူၺ်းဝီႇတီႇဢူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈၼဵၵ်းတီႈၼႆႈၶႃႈ လပ်ႉၸူမ်းၼႆၶႃႈၼေႃႈ။ ပေႃးၶႃႈလပ်ႉၸူမ်းဝီႇတီႇဢူဝ်ႇၼႆ ငိုၼ်းတၢင်းၼႆႉၼႆၶႃႈၼေႃႈ မၼ်းတေပၼ်ႇၼႆၶႃႈၼေႃႈ ၼႆၶႃႈၵေႃႈၶႃႈ ပေႃးတူၺ်းဝီႇတီႇဢူဝ်ႇၼႆ မဵတ်ႉငိုၼ်းၼႆႉၼႆၶႃႈၼေႃႈ မၼ်းတေမုၼ်မုၼ်ၼႆၶႃႈၼေႃႈ ဝႃႈမုၼ်ၼႆၵေႃႈၶႃႈ ၶိုင်ႈၸူဝ်ႈမူင်းတေလႆႈၵႃႈႁိုဝ်ၼႆၼႆၶႃႈ တေႁွင်ႉႁႂ်ႈၵေႃႉၶဝ်တူၺ်းၶိုၼ်းၶႃႈၼေႃႈ။ တီႈၼႆႈၼႆၶႃႈ ႁဝ်းၶႃႈတူၺ်းၵၼ်ၼေႃႈ။ ၼႆႉၼႆၶႃႈ ၼိုင်ႈ သွင် သၢမ် ၼႆၶႃႈၼေႃႈ။ ႁဝ်းၶႃႈတေလႆႈတူၺ်းႁႂ်ႈမၼ်းၶူပ်းတင်းသၢမ်ၼႆၶႃႈၼေႃႈ။ ႁဝ်းၶႃႈတေလႆႈတင်းသုင်သုတ်း 429 တႅမ်ႈၼႆၶႃႈဝႃႈၼေႃႈ။ သုင်သုတ်းၶႃႈၼေႃႈ တင်းမူတ်းၶႃႈ။ ဢေႃႈၶႃႈ လွၵ်းလၢႆးႁဵတ်းႁႃငိုၼ်းၼႂ်းတိၵ်ႉတွၵ်ႉၼၼ်ႉၼႆႉ မီးၼင်ႇၼႆၶႃႈၼေႃႈ။ သင်ၸိူဝ်ႉၵေႃႉၶဝ်ၵေႃႉလႂ် သူၼ်ၸႂ်ၶႂ်ႈႁႃငိုၼ်းၼႂ်းတိၵ်ႉတွၵ်ႉ မီးၵၢၼ်ႁဵတ်းၼႆၵေႃႈ ႁဵတ်းၵႂႃႇၸိူင်ႉၼႆၶႃႈၼေႃႈ။ ႁဝ်းၶႃႈၶဝ်ႈမႃးယဝ်ႉ မႃးတူၺ်းလၢႆလၢႆ မၼ်းလႆႈငိုၼ်းၼႆၵေႃႈၶႃႈ မႃးတဵၵ်းႁႂ်ႈမၼ်းလႆႈငိုၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ သင်ဝႃႈလႆႈၶလိပ်ႉလီလီၼႆၵေႃႈ တၢင်းႁူႉလီလီၼႆၵေႃႈ ယိၼ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။